ပီႈၼွင်ႉၶဝ် ဢၼ်ပၼ်ႁႅင်းယူႇ တၢင်ႇတီႈတၢင်ႇတၢင်းၼႆႉ သင်ၸိူဝ်ႉဝႃႈ ၶႂ်ႈမႃးပၼ်ႁႅင်းၵၼ်ၼႂ်း တိၵ်ႉတွၵ်ႉ ၼႆၵေႃႈ ၶႃႈယိၼ်းလူယိၼ်းၸူမ်း ႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ်လၢႆလၢႆၵေႃႉ တီႈပႆႇႁူႉၸၵ်းၸိုဝ်ႈတိၵ်ႉတွၵ်ႉၼႆၵေႃႈ တၢင်ႇၸိုဝ်ႈဝႆႉဝႃႈ တႆးယၢၼ်မိူင်းၼႆၶႃႈၼေႃႈ။ တႅမ်ႈတင်းလိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈၶႃႈၼေႃႈ။ တႅမ်ႈဝႆႉသွင်ၽႃႇသႃႇၼႆ သင်ဝႃႈပီႈၼွင်ႉၶဝ် ၶႂ်ႈမႃးပၼ်ႁႅင်းၵၼ်ၼႆ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်းငဝ်းလၢႆး ၼွၵ်ႈမိူင်း ဢၼ်ပဵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းမႃးတူၺ်း ၵဵမ်းၵၢၼ်မိူင်းၶွင်ဢမေႇရိၵၢၼ်ႇၶဝ် ဝၢႆးသေလႆႈၽူႈၼမ်းမႂ်ႇ ဢၼ်ပဵၼ် တူဝ်ႇၼႄႇထရမ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ ပေႃးႁဝ်းမႃးတူၺ်းတႄႉၵေႃႈ မိူၼ်ၸိူင်ႉဝႃႈ မၼ်းၶႂ်ႈပွႆႇပႅတ်ႈယူႇၶရဵၼ်းၼႆႉ ႁဵတ်းႁိုဝ်လႄႈ တူဝ်ႇၼႄႇထရမ်ႉၼႆႉ ၶႂ်ႈပွႆႇပႅတ်ႈယူႇၶရဵၼ်းလႃႇၼႆ ပဝ်ႉမၢႆၶွင်တူဝ်ႇၼႄႇထရမ်ႉၼၼ်ႉ ၶႂ်ႈႁႂ်ႈၼႃႇ ၶႂ်ႈႁႂ်ႈယူးရူပ်ႉၶဝ်ၵေႃႈ ႁပ်ႉဢဝ်ပုၼ်ႈၽွၼ်း ႁႂ်ႈယူးရူပ်ႉၼႆႉ ၵႅၼ်ႇၶႅင်လိူဝ်ၼႆႉၼႃႇ ႁႂ်ႈယူးရူပ်ႉၼႆႉ ၸႂ်ႉငိုၼ်းတႃႇတေသၢင်ႈၶိူင်ႈၵွင်ႈၵၢင်ႇ ၼမ်လိူဝ်သေၼႆႉၼႆ။ ယဝ်ႉၵေႃႈ တူဝ်ႇၼႄႇထရမ်ႉ လွၵ်ႇၽၢႆႇတၢင်းယူးရူပ်ႉၶဝ်ဝႃႈ ပေႃးဝႃႈ ယူးရူပ်ႉၶဝ် ဢမ်ႇဢဝ်ငိုၼ်းတီႈလႆႈမႃး လၢႆးလႆႈၶွင်ၸိုင်ႈမိူင်းၼၼ်ႉ တေဢမ်ႇလႆႈ တေလႆႈသႂ်ႇမႃးၼႂ်းငိုၼ်းၸႂ်ႉတိုဝ်း တွၼ်ႈတႃႇၼႃႇတူဝ်ႈ သွင်ပုၼ်ႈ ၶွင်လၢႆးလႆႈၶွင်ၸိုင်ႈမိူင်းၼႆႉ 2% ၶွင်လၢႆးလႆႈၶွင်ၸိုင်ႈမိူင်း ယူးရူပ်ႉၶဝ် လၢႆလၢႆမိူင်းၶႃႈၼေႃႈ။ ပေႃးဝႃႈဢမ်ႇသႂ်ႇမႃးၼႆ ယူးရူပ်ႉၵေႃႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ တေထွၼ်တူဝ်ဢွၵ်ႇၼႃႇတူဝ်ႈ။ ဢၼ်ၼႆႉပဵၼ် တူဝ်ႇၼႄႇထရမ်ႉ ႁႃသဵင်ဝႆႉၶႃႈၼေႃႈ။ တူဝ်ႇၼႄႇထရမ်ႉ လၢတ်ႈဝႃႈ ယူးရူပ်ႉၶဝ်ၼႆႉ ဢဝ်ပေႉပုၼ်ႈႁဝ်းၼႃႇ။ တင်းတင်းတီႈလူဝ်ႇႁူမ်ႇလူမ်ႈ တွၼ်ႈတႃႇယူးရူပ်ႉ ႁဵတ်းသင်လႄႈ ယူးရူပ်ႉၶဝ် လၢႆလၢႆမိူင်းၼႆႉ ဢမ်ႇယွမ်းသႂ်ႇငိုၼ်းၵွင်ႈၵၢင် တႃႇတေသၢင်ႈ တႃႇတေၶူင်သၢင်ႈၶိူင်ႈလၢၵ်ႈၼၢၵ်ႈၶိုၼ်ႈမႃးၼႆႉ ႁႂ်ႈပေႃးၸၢင်ႈႁူမ်ႇလူမ်ႈ လႆႈၼႃႇတူဝ်ႈလႄႈ ယူးရူပ်ႉၼၼ်ႉၼႆႉ ယူးရူပ်ႉၶဝ်တေလႆႈပုၼ်ႈၽွၼ်းတီႈၼႆႈၼႆႉ ပေႃးဝႃႈဢမ်ႇယွမ်းသႂ်ႇငိုၼ်းမႃး 2% သွင်ပုၼ်ႈၵေႃႈ တေထွၼ်ဢွၵ်ႇၼႃႇတူဝ်ႈၼႆႉ။ ဢၼ်ၼႆႉၵေႃႈ ႁဵတ်းႁႂ်ႈယူးရူပ်ႉၶဝ်ၵေႃႈ တူၵ်းၸႂ်လႆႈတိုၼ်ႇမႆႈၸႂ်ဝႆႉတႄႉတႄႉဝႃႈၶႃႈၼေႃႈ။ ၽူႈၶဵၼ်ၶွင်ယူးရူပ်ႉၼၼ်ႉတႄႉၵေႃႈ တေမီးရတ်ႉသျႃးၼၼ်ႉၶႃႈၼေႃႈ တေမီးၶႄႇ။ ၵမ်းၼႆႉ ပေႃးဝႃႈဢမ်ႇမီးဢမေႇရိၵၢၼ်ႇယဝ်ႉၼႆ ယူးရူပ်ႉၶဝ်ၵေႃႈ တေလႆႈပိုင်ႈဢိင်တူဝ်ၵဝ်ႇၼႃႇ။ ၵမ်းၼႆႉ ပေႃးမႃးတူၺ်းပဝ်ႉမၢႆၶွင် တူဝ်ႇၼႄႇထရမ်ႉၼၼ်ႉၼႆ တီႈဢၼ်ၶဝ်ပၼ်ႁႅင်းယူႇၶရဵၼ်းသေလႄႈ တိုၵ်းၵၼ်တင်းရတ်ႉသျႃးၼၼ်ႉၼႆ တွၼ်ႈတႃႇဢမေႇရိၵၢၼ်ႇၶဝ်ၼႆႉ မၼ်းလႆႈၽွၼ်းလီသင်လိူဝ်သေဝႃႈ သဵင်ႈၵပ်းသဵင်ႈၵူၺ်းၼႆၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ၸွႆႈထႅမ်မႃးၸိူဝ်းၼႆႉၼႆႉ ဢမေႇရိၵၢၼ်ႇၶဝ်ၸွႆႈမႃးတီႈယူႇၶရဵၼ်းၶဝ်ၼႆႉ ၸွႆႈမႃးတင်းၼမ်တင်းလၢႆ ၼႂ်းၶၢဝ်းတၢင်းပၢင်တိုၵ်း 3 ပီ ႁဵတ်းႁႂ်ႈယူႇၶရဵၼ်းၶဝ်ယူႇလွတ်ႈမႃးလႆႈ တိုၵ်းတေႃးၵၼ်တင်းရတ်ႉသျႃးလႄႈယူႇၶရဵၼ်းၼႆႉ ဢမ်ႇပႆႇမီးၽႂ်ပေႉၼေႃႈ။ ဢၼ်သုမ်းတႄႉၵေႃႈ သုမ်းဝႆႉတင်းသွင်ၽၢႆႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉသမ်ႉ ဝၼ်းမိူဝ်ႈၼႆႉ လႆႈၵိုတ်းယင်ႉပႅတ်ႈ လွင်ႈၸွႆႈထႅမ်မိူင်းယူႇၶရဵၼ်းယဝ်ႉၼေႃႈ။ ဢမ်ႇဝႃႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်း ၵူႈၸိူဝ်ႉၵူႈလွင်ႈၼႆႉ ၵိုတ်းယင်ႉပႅတ်ႈမူတ်းယဝ်ႉ။ ႁူမ်ႈပႃးတင်းငိုၼ်းတႃႇၸႂ်ႉတိုဝ်း ၼႂ်းပၢင်သိုၵ်းၸိူဝ်းၼႆႉၵေႃႈ ၵိုတ်းပႅတ်ႈမူတ်းၶႃႈၼေႃႈ။ လိူဝ်သေၵိုတ်းပႅတ်ႈဢၼ်ၼၼ်ႉယဝ်ႉၼႆ ဝၼ်းမိူဝ်ႈၼႆႉ ဢၼ်ပဵၼ်ၽၢႆႇၽွင်းတၢင်ၼွၵ်ႈမိူင်းၶွင်ဢမေႇရိၵၢၼ်ႇၶႃႈၼေႃႈ မႃႇၶူဝ်ႇ ရူဝ်ႇပီႇဢူဝ်ႇၼၼ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇထႅင်ႈဝႃႈ တေၵိုတ်းယင်ႉပႅတ်ႈ လွင်ႈၸွႆႈထႅမ်သၢႆၶၢဝ်ႇ တီႈယူႇၶရဵၼ်းၼႆႉ ၵဵဝ်ႇၵပ်းလွင်ႈသၢႆၶၢဝ်ႇၸိူဝ်းၼႆႉ ဢၼ်ဢမေႇရိၵၢၼ်ႇၶဝ်လႄႈ ၼႃႇတူဝ်ႇၶဝ် ယူးရူပ်ႉၶဝ် ႁူမ်ႈၵၼ်ႁဵတ်းသၢင်ႈဝႆႉၸိူဝ်းၼၼ်ႉၼႆႉ တေဢမ်ႇလႆႈဢဝ်ၵႂႃႇပၼ်တီႈယူႇၶရဵၼ်း မီးၶၢဝ်ႇသင်မႃးၵေႃႈ ယႃႇပေသူင်ႇပၼ်ယူႇၶရဵၼ်းယဝ်ႉၼႆ။ ဢၼ်ၼၼ်ႉၵေႃႈ ၽၢႆႇတၢင်းဢမေႇရိၵၢၼ်ႇၶဝ် မႃးပိၵ်ႉႁၢမ်ႈပႅတ်ႈၶႃႈၼေႃႈ။ တီႈဢၼ်တူဝ်ႇၼႄႇထရမ်ႉ ႁဵတ်းၸိူင်ႉၼႆၼႆႉ ပဝ်ႉမၢႆသုင်သုတ်းၶွင်တူဝ်ႇၼႄႇထရမ်ႉၼၼ်ႉ ၶႂ်ႈႁႂ်ႈယူးရူပ်ႉၶဝ်ၵႅၼ်ႇၶႅင် ယဝ်ႉၵေႃႈ ႁႂ်ႈပိုင်ႈဢိင်တူဝ်ၵဝ်ႇ ယႃႇပေၵုမ်ႇပႂ်ႉပိုင်ႈဢမေႇရိၵၢၼ်ႇၵူၺ်းၼႆၼၼ်ႉၼႃႇၼေႃႈ။ ပေႃးဝႃႈၵုမ်ႇပိုင်ႈဢမေႇရိၵၢၼ်ႇၵူၺ်းၼႆ ဢမေႇရိၵၢၼ်ႇၵေႃႈ ဢဝ်ငိုၼ်းၼႆႉၵႂႃႇလူင်းၼႂ်းယူးရူပ်ႉၼႆႉ တင်းၼမ်တင်းလၢႆ ယဝ်ႉၵေႃႈ ဢဝ်ငိုၼ်းၼႆႉၵႂႃႇလူင်းၼႂ်းယူႇၶရဵၼ်းၼႆႉ တင်းၼမ်တင်းလၢႆၼႆႉ ႁဵတ်းႁႂ်ႈဢမေႇရိၵၢၼ်ႇၶဝ် မီးလွင်ႈဢၼ်လႆႈသုမ်းလၢႆးလႆႈၶဝ် တႄႉတႄႉဝႃႈၼႆ။ ဢၼ်ၼၼ်ႉ ဢမေႇရိၵၢၼ်ႇၶဝ်ၵေႃႈ ၵူၼ်းမိူင်းဢမေႇရိၵၢၼ်ႇၶဝ် မၢင်သုၼ်ႇၵေႃႈ ဢမ်ႇပေႃးၸႂ်ၶႃႈၼေႃႈ။ တူဝ်ႇၼႄႇထရမ်ႉၵေႃႈ ၶိုၼ်ႈမႃးယိပ်းဝႆႉ ပေႃႇလသီႇလၵ်းၼမ်း ယိူင်းဢၢၼ်းဢၼ်ၼႆႉသေလႄႈ တေၵိုတ်းယင်ႉပၢင်တိုၵ်း တင်းသွင်မိူင်းၼႆႉႁႂ်ႈလႆႈ ၼႂ်းဝူင်ႈၵၢင်ယူႇၶရဵၼ်းလႄႈရတ်ႉသျႃး ႁႂ်ႈၵိုတ်းပၢင်တိုၵ်းၼႆႉ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉၵေႃႈ မႃးမိပ်ႇ ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၶွင်ယူႇၶရဵၼ်းၶဝ်ၶႃႈၼေႃႈ မႃးမိပ်ႇ ႁႂ်ႈယွမ်းတေႃႇရတ်ႉသျႃး ယဝ်ႉၵေႃႈ ႁႂ်ႈယွမ်းသုမ်းၽႅၼ်ႇလိၼ် မၢင်သုၼ်ႇ တီႈရတ်ႉသျႃးယိုတ်းလႆႈၼၼ်ႉ ႁႂ်ႈၵိုတ်းပၢင်တိုၵ်းၵၼ်ၵႂႃႇ။ ၵမ်းၼႆႉ လွင်ႈၸွႆႈထႅမ် တီႈဢၼ်ဢမေႇရိၵၢၼ်ႇၶဝ်ၸွႆႈထႅမ်ၼၼ်ႉၵေႃႈ တေဢမ်ႇၸွႆႈမႃးယဝ်ႉ။ ၼင်ႇႁိုဝ်ယူႇၶရဵၼ်းတေယွမ်းၵိုတ်းၼႆ မိူဝ်ႈတၢင်းၼႆႉ ယူႇၶရဵၼ်းၵေႃႈ ထဵင်ၵၼ်တင်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼေႃႈ တင်း ၸႄႇလႅၼ်ႇသၵီးလႄႈ တူဝ်ႇၼႄႇထရမ်ႉၼၼ်ႉ ထဵင်ၵၼ်ႁၢဝ်ႈႁၢဝ်ႈႁႅင်းႁႅင်းသေ ဝၢႆးသေထဵင်ၵၼ်ယဝ်ႉၼႆ ၶိုၼ်းၵႂႃႇႁႃယူးရူပ်ႉၼေႃႈ မိူၼ်ၸိူင်ႉၼင်ႇ ယူႇၶရဵၼ်းၵေႃႈ ၶိုၼ်းၵႂႃႇႁႃဢင်းၵိတ်ႉၼေႃႈ ယဝ်ႉၵေႃႈ ထႅင်ႈဢိတ်းၼိုင်ႈၵေႃႈ တေၵႂႃႇႁႃၾရင်ႇသဵတ်ႈ။ ၵမ်းၼႆႉ ပေႃးဝႃႈၵႂႃႇတီႈၼၼ်ႈမႃးၼႆ ၽၢႆႇၾရင်ႇသဵတ်ႈၶဝ်ၵေႃႈလီ ဢင်းၵိတ်ႉၶဝ်ၵေႃႈလီၼႆ ၶဝ်ၵေႃႈႁၼ်ဝႃႈ ပေႃးဝႃႈ ၸႄႇလႅၼ်ႇသၵီးၼႆႉ တေၵႂႃႇထဵင်တေႃႇ တူဝ်ႇၼႄႇထရမ်ႉၼႆႉ မၼ်းလၢႆၼႃႇ။ ပေႃးၵႂႃႇထဵင်တေႃႇ တူဝ်ႇၼႄႇထရမ်ႉၼႆႉ ပေႃးဝႃႈ တူဝ်ႇၼႄႇထရမ်ႉၸွႆႈၼႆ ပေႃးဝႃႈ ဢမေႇရိၵၢၼ်ႇဢမ်ႇၸွႆႈၼႆ တေပဵၼ်ပၼ်ႁႃယဝ်ႉ ၵၢၼ်မိူင်း ၵၢၼ်သိုၵ်း ဝၼ်းမိူဝ်းၼႃႈၼႆႉၼႆႉ ႁႂ်ႈ ၸႄႇလႅၼ်ႇသၵီးၼႆႉ မႃးယွမ်းၼွမ်းႁေ ယဝ်ႉၵေႃႈ ယွမ်းလူင်းလၢႆးမိုဝ်းပၼ် ႁႂ်ႈဢမေႇရိၵၢၼ်ႇၼၼ်ႉ လႆႈမိူဝ်းၶုတ်း ရႄႇထၢတ်ႈၼေႃႈ ဢၼ်ႁႃယၢပ်ႇၼေႃႈ ဢၼ်မီးၵႃႈမီးၶၼ်တႂ်ႈလိၼ်ၶွင်ယူႇၶရဵၼ်းၼၼ်ႉၶႃႈၼေႃႈ ႁႂ်ႈမိူဝ်းလူင်းလၢႆးမိုဝ်းပၼ် ယဝ်ႉၵေႃႈ ယွမ်းႁပ်ႉဢမေႇရိၵၢၼ်ႇၶဝ်ႈမႃးႁဵတ်းသၢင်ႈၼႃႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈတေလႆႈ ဢမေႇရိၵၢၼ်ႇၼႆႉ မၼ်းၵေႃႈလၢတ်ႈဝႃႈ ႁဝ်းၸွႆႈၵႂႃႇယူႇၶရဵၼ်းၼႆႉ ၸွႆႈၵႂႃႇၼႆႉ 500,000 လၢၼ်ႉတေႃႇလႃႇ ၼႂ်းၶၢဝ်းတၢင်း 3 ပီၼႆႉ ၵမ်းၼႆႉ ယူႇၶရဵၼ်းမီးသင် တႃႇတေသႂ်ႇတႅၼ်းၶိုၼ်းၼႆႉ ဢမ်ႇပဵၼ်လႆႈၼႆ တိုၼ်းလူဝ်ႇလႆႈဢဝ်ၶူဝ်းၶွင်တႂ်ႈလိၼ်ၼၼ်ႉ 50 ပုၼ်ႈၼႆႉပၼ်ႁဝ်း 50 ပုၼ်ႈၼႆႉပဵၼ်ၶွင်သူ တႃႇတေပူၵ်းပွင်မိူင်းသူၶိုၼ်းၼၼ်ႉၼႆ ဢမေႇရိၵၢၼ်ႇၵေႃႈ တုၵ်းယွၼ်းၶေႃႈၼႆႉၶႃႈၼေႃႈ။ ၵမ်းၼႆႉ ၸႄႇလႅၼ်ႇသၵီးၵေႃႈဝႃႈ ပေႃးဝႃႈၶႂ်ႈႁႂ်ႈႁဝ်းပၼ်ရႄႇထၢတ်ႈဢၼ်ႁႃယၢပ်ႇတႂ်ႈလိၼ်ႁဝ်းၼႆၵေႃႈ ႁႂ်ႈဢမေႇရိၵၢၼ်ႇၶဝ် ႁပ်ႉႁွင်း လူင်းလၢႆးမိုဝ်းႁပ်ႉႁွင်းပၼ်ဝႃႈ တေႁူမ်ႇလူမ်ႈပၼ်ယူႇၶရဵၼ်း တေႁဵတ်းႁႂ်ႈယူႇၶရဵၼ်းၼႆႉ မီးလွင်ႈႁူမ်ႇလူမ်ႈမၼ်ႈၵိုမ်းၵႂႃႇလႆႈၶၢဝ်းယၢဝ်းၼႆ။ ၵူၺ်းၵႃႈ တူဝ်ႇၼႄႇထရမ်ႉၵေႃႈ ပႆႇပၼ် ပႆႇႁပ်ႉပၢၵ်ႇ ပႆႇလူင်းလၢႆးမိုဝ်းပၼ်လႆႈတီႈၼၼ်ႈ။ ယွၼ်ႉပိူဝ်ႈၼၼ်လႄႈ ၵမ်းလိုၼ်းမႃး ထဵင်ၵၼ်ၵႂႃႇထဵင်ၵၼ်မႃး ၸႄႇလႅၼ်ႇသၵီးၵေႃႈ လႆႈထုၵ်ႇ တူဝ်ႇၼႄႇထရမ်ႉၼၼ်ႉ ႁေႃႈဢွၵ်ႇပၢင်ၵုမ်ၵႂႃႇ ယဝ်ႉၵေႃႈ လႆႈၵႂႃႇထိုင်တီႈဢင်းၵိတ်ႉၼၼ်ႉၶႃႈၼေႃႈ။ ဢွၵ်ႇႁွင်ႈပၢင်ၵုမ်မႃးၵေႃႈ ၵႂႃႇတီႈဢင်းၵိတ်ႉ လႆႈႁူပ်ႉထူပ်းၵၼ်။ ၵမ်းၼႆႉ ဢင်းၵိတ်ႉၶဝ် ၾရင်ႇသဵတ်ႈၶဝ်ၵေႃႈ ၶိုၼ်းပၼ်ႁႅင်းၸႂ် ၸႄႇလႅၼ်ႇသၵီးဝႃႈ တေၸုၵ်းယူႇၽၢႆႇယူႇၶရဵၼ်းတဵမ်တီႈ တေႃႇႁႂ်ႈဢမေႇရိၵၢၼ်ႇ ဢမ်ႇပႆႇၸွႆႈၵေႃႈ ႁဝ်းတိုၼ်းတေၸွႆႈယူႇၶရဵၼ်းတဵမ်တီႈၼႆၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉၼၼ်မႃးၵေႃႈယဝ်ႉ ယူႇၶရဵၼ်းၼႆႉ တိုၼ်းတေလႆႈၵႂႃႇဢုပ်ႇၶိုၼ်းဢမေႇရိၵၢၼ်ႇၼႃႇ ယဝ်ႉၵေႃႈ ႁႂ်ႈလူင်းလၢႆးမိုဝ်းပၼ်လွင်ႈဢမေႇရိၵၢၼ်ႇၶႂ်ႈလႆႈရႄႇထၢတ်ႈၼၼ်ႉၼႃႇ။ ယူးရူပ်ႉၶဝ်ၵေႃႈ ၵူဝ်တူဝ်ႇၼႄႇထရမ်ႉၼႆႉ ဢွၵ်ႇၼႃႇတူဝ်ႇပႅတ်ႈၼၼ်ႉၶႃႈၼေႃႈ၊ ဢွၵ်ႇၼႃႇတူဝ်ႇသေဢမ်ႇၵႃးၼႆႉ ၵမ်းၼႆႉ ပေႃးမႃးတူၺ်းၼႆႉ ပဝ်ႉမၢႆၶွင်တူဝ်ႇၼႄႇထရမ်ႉၼၼ်ႉ မၼ်းၵေႃႈၶႂ်ႈႁႂ်ႈပူႇတိၼ်ႇၼႆႉ ဝႆႉဝၢင်းၸႂ်မၼ်းၼၼ်ႉၶႃႈၼေႃႈ။ မၼ်းၵေႃႈႁဵတ်းၵႅင်ႈယွင်ႈၵႅင်ႈဢၢမ်းၼႆၼေႃႈ၊ ႁဵတ်းၵႅင်ႈယွင်ႈယွင်ႈဢၢမ်းဢၢမ်း ပူႇတိၼ်ႇဢႃႈ။ ဢၼ်လုၵ်ႉလၢမ်းၽႅၼ်ႇလိၼ်ၼႆႉ ဢၼ်တေၸႃႉႁဵတ်းႁႂ်ႈၵိူတ်ႇပဵၼ်ပၢင်တိုၵ်းၼႆႉ မၼ်းပဵၼ်ၸႄႇလႅၼ်ႇသၵီးႁဵတ်းပဵၼ်ဢူင်ႈၼႆၼၼ်ႉၶႃႈၼေႃႈ။ ၵၼ်ၼႆႉဝႃႈ ၸႄႇလႅၼ်ႇသၵီး၊ ၸႄႇလႅၼ်ႇသၵီးၼႆႉ ပဵၼ်ၽႃႇတၵၢၼ်ႇဢေႃႈ၊ ပဵၼ်ၵူၼ်းယွင်ႈဢႃႇၼႃႇဢေႃႈ ၼၼ်ႉၶႃႈၼေႃႈ။ ၵမ်းၼႆႉ ပူႇတိၼ်ႇလႆႈယုမ်ႉပိူဝ်ႉဝႆႉၶႃႈၼႃႇ။ ၽႅၼ်ႇလိၼ်ၵေႃႈတေလႆႈဢႃႈ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ ၵိူင်းမႃးတီႈမၼ်းၼၼ်ႉၼႆႉ။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉၵေႃႈ မီးပဝ်ႉမၢႆၶွင်မၼ်းၼႃႇ။ မၼ်းဝႃႈ ပေႃးဝႃႈမၼ်းႁဵတ်းႁႂ်ႈပၢင်တိုၵ်းဢၼ်ၼႆႉ ၵိုတ်းလႆႈၼႆ မၼ်းတေမႃးတတ်းႁႅင်းၶႄႇ။ မိူဝ်ႈလဵဝ်ၼႆႉ ဢမေႇရိၵႃႇၼႆႉ မၵ်းမၼ်ႈဝႃႈ ရတ်ႉသျႃးၼၼ်ႉ ဢမ်ႇၸႂ်ႈၽူႈၶဵၼ်ဢမေႇရိၵၢၼ်ႇၼႆဝႃႈ။ ဢၼ်ပဵၼ်ၽူႈၶဵၼ်ဢမေႇရိၵၢၼ်ႇၼႆႉ ဢၼ်တေၶုၵ်ႉၶၢမ်ႇလုၵ်ႉလၢမ်းတေႃႇဢမေႇရိၵၢၼ်ႇလႆႈ ဝၼ်းမိူဝ်းၼႃႈၼႆႉ တေပဵၼ်ၶႄႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်းယူႇၶရဵၼ်း လႄႈ ရတ်ႉသျႃးၼႆႉ လူဝ်ႇလႆႈၵိုတ်းၼႃႇ။ ပေႃးၵိုတ်းၼႆၵေႃႈ ႁႂ်ႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ်မၢင်သုၼ်ႇ ပၼ်ႁႂ်ႈရတ်ႉသျႃးၵႂႃႇႁေ ယဝ်ႉၵေႃႈ ၼႃႇတူဝ်ႇၼၼ်ႉၵေႃႈ ယူႇၶရဵၼ်းၵေႃႈ ဢမ်ႇလူဝ်ႇၶဝ်ႈဢဝ်ၼႆၼေႃႈ။ ဢၼ်ၼၼ်ႉ မၼ်းပဵၼ်တၢင်းၶႂ်ႈလႆႈၶႂ်ႈပဵၼ်ၶွင် တူဝ်ႇၼႄႇထရမ်ႉ။ မိူၼ်ၸိူင်ႉၾရင်ႇသဵတ်ႈၶဝ်တႄႉၵေႃႈ ပေႃးဝႃႈပွႆႇယူႇၶရဵၼ်းၼႆႉ သုမ်းၽႅၼ်ႇလိၼ်ၵႂႃႇၵေႃႈ ဝၼ်းမိူဝ်းၼႃႈ မိူၼ်ၸိူင်ႉၼင်ႇ ပူဝ်ႇလႅၼ်ႇၼႆႉ ၾိၼ်ႇလႅၼ်ႇၼႆႉ သဝီႇတဵၼ်ႇၼႆႉ ၼႂ်းလုၵ်ႈၸုမ်းယူးရူပ်ႉ လႄႈ လုၵ်ႈၸုမ်းၼႃႇတူဝ်ႇ တင်းလၢႆၸိူဝ်းၼႆႉ တေမီးလွင်ႈၶုၵ်ႉၶၢမ်ႇလုၵ်ႉလၢမ်း ဢၼ်ရတ်ႉသျႃးၶဝ် တေၸၢင်ႈႁဵတ်းသၢင်ႈၵႂႃႇ ဝၼ်းမိူဝ်းၼႃႈၼႆႉ ပဵၼ်ႁိုဝ်မႃးၵေႃႈ တိုၼ်းလူဝ်ႇလႆႈၸုၵ်းယူႇၽၢႆႇယူႇၶရဵၼ်း တိုၼ်းတေဢမ်ႇပၼ်ႁႂ်ႈယူႇၶရဵၼ်းၼႆႉ သုမ်းပၢင်တိုၵ်း တေႃႇႁႂ်ႈလႆႈၸွႆႈၼၢၼ်း ထိုင်ၼၢၼ်းတၢၼ်ႇႁိုဝ်ၵေႃႈ တေလႆႈၸွႆႈၼႃႇ။ ၽၢႆႇတၢင်းယူးရူပ်ႉၶဝ်ၵေႃႈ ပၼ်ၶေႃႈမၼ်ႈၵႅၼ်ႇတီႈ ၸႄႇလႅၼ်ႇသၵီး တီႈၼႆႈၶႃႈၼေႃႈ။ ၵမ်းၼႆႉၵေႃႈ ၶဝ်ၵေႃႈတေၵေႃႇတင်ႈမႃး မိူၼ်ၸိူင်ႉၼင်ႇ တပ်ႉသိုၵ်းယူးရူပ်ႉၼႆႉ ပဝ်ႉမၢႆၶွင်ဢမေႇရိၵၢၼ်ႇၶဝ်ၼႆႉ ႁဝ်းမႃးတူၺ်းၽႅၼ်ၵၢၼ်ၶွင် တူဝ်ႇၼႄႇထရမ်ႉၵေႃႈ ႁဝ်းၶႃႈဝႃႈၼေႃႈ ၶႂ်ႈၸၼ်ဢဝ်ရတ်ႉသျႃးၼႆႉ ထွႆႁၢင်ႇတေႃႇၶႄႇ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်ႁၼ်ယဝ်ႉဝႃႈ ရတ်ႉသျႃးၼႆႉ မၼ်းဢူၼ်ႈဢွၼ်ႇဢႃႈ တႃႇတေမႃးၶဵင်ႇတႃႉတေႃႇဢမေႇရိၵၢၼ်ႇ ဝၼ်းမိူဝ်းၼႃႈၼႆႉ မၼ်းပဵၼ်လႆႈဢႃႈ။ ၵမ်းၼႆႉ ၼင်ႇႁိုဝ် ပေႃးဝႃႈပွႆႇရတ်ႉသျႃး ဢူၼ်ႈဢွၼ်ႇႁႅင်းၼႃႇလႃႈၼႆ ရတ်ႉသျႃးၼႆႉ တေဢမ်ႇပဵၼ် တေဢမ်ႇၸၢင်ႈၶဵင်ႇတႃႉတေႃႇယူးရူပ်ႉလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယူးရူပ်ႉၵေႃႈ သမ်ႉတေဢမ်ႇထွမ်ႇဢမေႇရိၵၢၼ်ႇ တေၶႂ်ႈၶႅင်ၶေႃး ၼႃႇ။ ၵမ်းၼႆႉ ပေႃးဝႃႈယင်းတိုၵ်ႉမီးရတ်ႉသျႃးၼႆ ဢဝ်ရတ်ႉသျႃးၼႆႉမႃးလွၵ်ႇဝႆႉယူးရူပ်ႉၶဝ်။ ၵမ်းၼႆႉ ယူးရူပ်ႉၶဝ်ၵေႃႈၵူဝ်ရတ်ႉသျႃး ၵေႃႈတေႁဵတ်းၵေႃႉဢမေႇရိၵၢၼ်ႇ တေၸႂ်ယႂ်ႇဢမေႇရိၵၢၼ်ႇ တေပိုင်ႈဢိင်ဢမေႇရိၵၢၼ်ႇ။ ၼႂ်းၶွင်ပဝ်ႉမၢႆၶွင်ဢမေႇရိၵၢၼ်ႇၼႃႇ ၶဝ်ယူးရူပ်ႉၼႆႉ ဢဝ်ရတ်ႉသျႃးၼႆႉၶိုၼ်ႈမႃး မၼ်းၸင်ႇဝႃႈ ပေႃးပွႆႇရတ်ႉသျႃးၼႆႉ ဢူၼ်ႈႁႅင်းၼႃႇလႃႈၼႆ ရတ်ႉသျႃးၼႆႉ မၼ်းတေၵိူင်းၵႂႃႇၸူးၶႄႇတိၵ်းတိၵ်း။ ပေႃးဝႃႈရတ်ႉသျႃးၼႆႉ ၵိူင်းၵႂႃႇၸူးၶႄႇတိၵ်းတိၵ်းၼႆ ၶႄႇၼႆႉ မီးႁႅင်းၶိုၼ်ႈတိၵ်းတိၵ်း။ ၵမ်းၼႆႉ ယူးရူပ်ႉၵေႃႈ တေဢမ်ႇထွမ်ႇဢမေႇရိၵၢၼ်ႇ။ ၵမ်းၼႆႉ ရတ်ႉသျႃးၵေႃႈ သမ်ႉတေၵႂႃႇပဵၼ်ႁႅင်းၶႄႇ၊ ၶႄႇၵေႃႈ သမ်ႉတေဢမ်ႇမီးလွင်ႈၵဵင်ႈၵူဝ်ဢႃႇၼႃႇတေႃႇဢမေႇရိၵၢၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ၼႂ်းၶၢဝ်းယၢမ်းၼႆႉ ရတ်ႉသျႃးမၼ်း ၼႂ်းၶၢဝ်းတၢင်း 3 ပီၼႆႉ မၼ်းဢူၼ်ႈလူင်းၵႂႃႇယဝ်ႉၼႃႇ။ ၵမ်းၼႆႉ လူဝ်ႇႁႂ်ႈၼႃႇတူဝ်ႇၶဝ် ၸိူဝ်းၼႆႉ ၵႅၼ်ႇၶႅင်ၶိုၼ်ႈမႃး။ ၼႃႇတူဝ်ႇၵႅၼ်ႇၶႅင်ၶိုၼ်ႈမႃးၼၼ်ႉ ဢမ်ႇၸႂ်ႈတွၼ်ႈတႃႇသင်၊ တွၼ်ႈတႃႇတေမႃးႁပ်ႉမိုဝ်းတေႃႇရတ်ႉသျႃး။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ထၢမ်ဝႃႈ မၼ်းတေတတ်းၶၢတ်ႇယူးရူပ်ႉၶဝ်ႁႃႉၼႆ မၼ်းၵေႃႈ လႅပ်ႈတေဢမ်ႇတတ်းၶၢတ်ႇယူးရူပ်ႉလႆႈၶႃႈၼေႃႈ။ ယွၼ်ႉဝႃႈၼႆ ၵၢၼ်ၵႃႉၵၢၼ်ၶၢႆမၼ်းၼႆႉ မၼ်းလွင်ႈယႂ်ႇၼႃႇ။ ပေႃးဝႃႈမၼ်းဢမ်ႇမီးယူးရူပ်ႉဝႃႈၼႆ ႁႅင်းတႃႇတေသိုဝ်ႉတီႈမၼ်းၼႆႉ ႁႅင်းတႃႇတေသိုဝ်ႉၶိူင်ႈလၢၵ်ႈၼၢၵ်ႈတီႈမၼ်းၵေႃႈ တေဢမ်ႇပေႃးမီးမိူင်းလႂ်တႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယူးရူပ်ႉၼၼ်ႉၵေႃႈ မၼ်းတေႁၵ်ႉသႃဝႆႉ။ ၵူၺ်းၵႃႈဝႃႈ ႁႂ်ႈယူးရူပ်ႉၼၼ်ႉ လႆႈပေႉတူဝ် ယႃႇပေႁႂ်ႈၵုမ်ႇပႂ်ႉမုင်ႈမွင်းဢမေႇရိၵၢၼ်ႇမႃးၸွႆႈၵႄႈ၊ ႁႂ်ႈပေႉတူဝ်ယဝ်ႉၵေႃႈ ႁႂ်ႈဢဝ်ပုၼ်ႈၽွၼ်း ၸွႆႈတူၺ်းထိုင်ယူႇၶရဵၼ်း ၼႃႇ။ ၼႆႉတႄႉ ဢမေႇရိၵၢၼ်ႇၶဝ် တင်ႈပဝ်ႉမၢႆဝႆႉၸိူင်ႉၼႆၶႃႈၼေႃႈ၊ ႁႂ်ႈယူးရူပ်ႉၶဝ်ၵေႃႈ တူၺ်းထိုင်ယူႇၶရဵၼ်း။ မိူဝ်ႈတၢင်းၼၼ်ႉ ပဵၼ်ဢမေႇရိၵၢၼ်ႇလႄႈ ယူးရူပ်ႉ ၼႃႇ။ ၵမ်းၼႆႉ ႁႂ်ႈယူးရူပ်ႉၵေႃႈ ဢဝ်ပုၼ်ႈၽွၼ်းတဵမ်တဵမ်၊ ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢဝ်ပုၼ်ႈၽွၼ်းမႃးႁပ်ႉမိုဝ်းတၢင်းၼႃႈ တင်းမႃးႁပ်ႉမိုဝ်းတေႃႇၶႄႇ။ ဢမေႇရိၵၢၼ်ႇၼႆႉ မၼ်းတေမႃးတၢင်းၼႆႉ၊ ၵမ်းၼႆႉ ဢမေႇရိၵၢၼ်ႇၼႆႉ တေမႃးသူၼ်းၽႆးတၢင်းလႂ်လႃႇၼႆ မၼ်းတေမႃးသူၼ်းၽႆးတၢင်းၾီႇလိပ်ႉပိၼ်း၊ တေမႃးသူၼ်းၽႆးတၢင်းထႆႇဝၼ်း၊ တေမႃးသူၼ်းၽႆးတၢင်းၵျႃႇပၢၼ်ႇ၊ တေမႃးသူၼ်းၽႆးတၢင်းၵဝ်းလီတႂ်ႈ ႁႂ်ႈလုၵ်ႉၶဵင်ႇတႃႉတေႃႇၶႄႇ ၼႃႇ။ ဢမေႇရိၵႃႇၼႆႉ မၼ်းတေမႃးတၢင်းသၢႆၼႆႉ ၵမ်းၼႆႉ တေမႃးတၢင်းၵုၼ်ဢေးသျႃးၶႃႈၼေႃႈ။ တၢင်းယူးရူပ်ႉၼႆႉ ႁႂ်ႈယူးရူပ်ႉၶဝ် ဢဝ်ပုၼ်ႈၽွၼ်း ၼႃႇ။ ယွၼ်ႉယူးရူပ်ႉၶဝ်ၵေႃႈ တေမီးယူႇ 30 မိူင်းၼေႃႈ၊ 30 ပၢႆၶႃႈၼေႃႈ။ ယူးရူပ်ႉၶဝ်ၼႆႉၵေႃႈ ႁႂ်ႈၵေႃႇတင်ႈတႄႉ ၼႃႇ။ ၸွင်ႇမၼ်းႁႅင်းဢမ်ႇႁႅင်း ၸႂ်ႉလႆႈဢမ်ႇၸႂ်ႉလႆႈၼႆ ပီႈၼွင်ႉၶဝ် တႅမ်ႈတၢင်ႇမႃးပၼ်ဢိတ်းၼိုင်ႈၶႃႈၼေႃႈ။ ၸွင်ႇမၼ်းၸႅင်ႈလႅင်းလီ။ ပီႈၼွင်ႉၶဝ်လၢႆၵေႃႉ တႅမ်ႈမႃးဝႃႈ မၼ်းငိၼ်းသဵင်မၼ်း မၼ်းၵိုတ်းၵိုတ်းၶမ်ၶမ်ၼႃႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉပဵၼ်ၸိူင်ႉႁိုဝ်ဝႆႉၽွင်ႈၶႃႈ။ ပီႈၼွင်ႉၶဝ် သင်ဝႃႈတူၺ်းလႆႈထွမ်ႇလႆႈၼႆ တႅမ်ႈတၢင်ႇၶိုၼ်ႈမႃးဢိတ်းၼိုင်ႈၶႃႈၼေႃႈ။ ဢမ်ႇပေႃးၸႅင်ႈလႅင်းလီၶႃႈ မိူဝ်ႈၵႆႈဢမ်ႇၸႅင်ႈလႅင်းလီၶႃႈ ပီႈၼွင်ႉၶဝ်လၢတ်ႈမႃးၶႃႈၼေႃႈ။ ၵေႃႈမိူဝ်ႈလဵဝ် ၸွင်ႇမၼ်းၸႅင်ႈလႅင်းၶႃႈ။ မိူဝ်ႈၵႆႈၶႃႈၸႂ်ႉဝႆႉၼႅတ်ႉမိုဝ်းထိုဝ် မိူဝ်ႈလဵဝ်ၸႂ်ႉဝႆႉၼႅတ်ႉဝၢႆႇၾၢႆႇၼေႃႈ၊ မိူဝ်ႈၵႆႈသမ်ႉၸႂ်ႉဝႆႉၼႅတ်ႉမိုဝ်းထိုဝ်ၼႆၶႃႈၼႃႇ။ လႆႈယဝ်ႉၶႃႈၼေႃႈ၊ ပီႈၼွင်ႉၶဝ်တႅမ်ႈတၢင်ႇၶိုၼ်ႈမႃးဝႃႈ လႆႈယဝ်ႉၼႆၶႃႈၼေႃႈ။ လႆႈထႅတ်ႉၼႆႉတႄႉၼႆၶႃႈၼေႃႈ။ ပေႃးဝႃႈမၼ်းၸႅင်ႈလႅင်းၼႆၵေႃႈ ယႃႇပေဢၵူဝ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼေႃႈ တီႈဝႃႈ ပီႈၼွင်ႉၶဝ်တႅမ်ႈတၢင်ႇမႃးပၼ်ၶႃႈၼေႃႈ။ ဢေႃႈၶႃႈ ဢၼ်ႁဝ်းၶႃႈလၢတ်ႈတႄႉၵေႃႈ လၢတ်ႈလွင်ႈယူးရူပ်ႉၼႆႉ ႁဝ်းၶႃႈမႃးတူၺ်းၼႆႉ ႁဵတ်းသင်လႄႈ မၼ်းၵဵဝ်ႇၶွင်ႈမိူင်းႁဝ်းယူႇႁႃႉၼႆ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေတင်ႈၵႂၢမ်းထၢမ်ၼၼ်ႉၶႃႈၼေႃႈ။ တီႈႁဝ်းဢဝ်ၶၢဝ်ႇၼွၵ်ႈမိူင်းမႃးလဝ်ႈလၢတ်ႈ ၼႄၵူၼ်းမိူင်းႁဝ်းၼေႃႈ ၵူၼ်းပၼ်ႁႅင်းၶဝ်ၼႆႉ မၢင်ၵေႃႉ မၼ်းၵဵဝ်ႇၶွင်ႈသင် တၢင်းႁဝ်းလူး ၵၢၼ်မိူင်းမိူင်းပိူၼ်ႈၼႆႉ ႁဝ်းလူဝ်ႇလၢတ်ႈၵၢၼ်မိူင်းမိူင်းႁဝ်းၼႆႉ မၼ်းၸႂ်ႈၸိူင်ႉၼၼ်ၼၼ်ႉၶႃႈၼေႃႈ။ ၵၢၼ်မိူင်းၼႆႉ ႁဝ်းတေလႆႈတူၺ်းပႃးဝႃႈ ၼွၵ်ႈမိူင်းၶဝ်လဵၼ်ႈၵၼ်ၸိူင်ႉႁိုဝ်ၼႃႇ။ ပေႃးႁူႉလွၵ်းလၢႆးၵၢၼ်လဵၼ်ႈၵၢၼ်ၼွၵ်ႈမိူင်း ၵၢၼ်မိူင်းၶွင်ၼွၵ်ႈမိူင်းၶဝ်ယဝ်ႉၼႆ ႁဝ်းတေမႃးထတ်းတူၺ်းၵၢၼ်လုၵ်ႉၽိုၼ်ႉၶွင်ႁဝ်း ၵၢၼ်တေႃႇသူႈၶွင်ၸၢဝ်းၶိူဝ်းႁဝ်းလႄႈ ၵူၼ်းမိူင်းႁဝ်း သမ်ႉပဵၼ်ၸိူင်ႉႁိုဝ် ၸွင်ႇမၼ်းတူၵ်းပဵၼ်ယိူဝ်ႇပိူၼ်ႈယူႇၼႆ ၼၼ်ႉၼႆၵေႃႈ ႁဝ်းၶႃႈ ၶႂ်ႈၵူၼ်းမိူင်းတႆးႁဝ်းၶႃႈ ၸႅင်ႈလႅင်းလီၸိူင်ႉၼၼ်လႄႈ ဢဝ်မႃးပိၼ်ႇၽၢႆႇလႅၵ်ႈလၢႆႈၵၼ်ၼၼ်ႉၶႃႈၼေႃႈ။ ၵေႃႈၼႂ်းပဝ်ႉမၢႆၶွင်ဢမေႇရိၵႃႇၼႆႉၼႆႉ မၼ်းၸိုဝ်ႈဝႃႈ တေပႅတ်ႈယူးရူပ်ႉၵေႃႈၼႃႇ ယဝ်ႉၵေႃႈ ၼႃႇတူဝ်ႇၼၼ်ႉၵေႃႈ မၼ်းၵေႃႈလႅပ်ႈတေဢမ်ႇထွၼ် ၵူၺ်းၵႃႈ မၼ်းပဵၼ်ၶေႃႈၵႂၢမ်းမၼ်းလွၵ်ႇ ႁႂ်ႈယူးရူပ်ႉၶဝ်မႆႈၸႂ်။ ပေႃးဝႃႈယူးရူပ်ႉၶဝ်မႆႈၸႂ်ယဝ်ႉၼႆ ၵမ်းၼႆႉ ယူးရူပ်ႉၶဝ်တေၶိုၼ်ႈမႃး သၢင်ႈဢဵၼ်ႁႅင်း ၶိူင်ႈၵွင်ႈၵၢင်ႇလႄႈ တပ်ႉသိုၵ်းၶဝ်ၼႃႇ ၶဝ်တေမႃးၶိုၼ်းႁဵတ်းႁႂ်ႈတပ်ႉသိုၵ်းၶဝ်ၵႅၼ်ႇၶႅင်။ ၵမ်းၼႆႉ ပေႃးဝႃႈယူးရူပ်ႉၶဝ် ၶဝ်ႈမႃးႁပ်ႉမိုဝ်း ၸွႆႈထႅမ်ယူႇၶရဵၼ်း ႁပ်ႉမိုဝ်းတေႃႇရတ်ႉသျႃးၼႆ ၵမ်းၼႆႉ ဢမေႇရိၵၢၼ်ႇလႄႈ ရတ်ႉသျႃးၼႆႉ မီးပၼ်ႁႃၵၼ်ၼေႃႈၼႃႇ။ ဢမေႇရိၵၢၼ်ႇလႄႈ ရတ်ႉသျႃးၼႆႉ ၶဝ်မီးပၼ်ႁႃၵၼ် ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈဢမေႇရိၵၢၼ်ႇလၢတ်ႈဝႃႈ ရတ်ႉသျႃးၼႆႉ ဢမ်ႇၸႂ်ႈၵူၼ်းလုၵ်ႉလၢမ်း၊ ရတ်ႉသျႃးၼႆႉ ယွၼ်ႉပိူဝ်ႈမၼ်းၵူဝ်ယူႇၶရဵၼ်းၶဝ်ႈၼႃႇတူဝ်ႇလႄႈ မၼ်းၵူဝ်လွင်ႈႁူမ်ႇလူမ်ႈၶွင်ၸိုင်ႈမိူင်းမၼ်းလႄႈ မၼ်းလႆႈပဵၼ်ပၢင်တိုၵ်းၵႂႃႇၵူၺ်းၼႆ ဢမေႇရိၵၢၼ်ႇၼႆႉ မၼ်းပၢၵ်ႈပႅတ်ႈၸိူင်ႉၼႆၶႃႈၼေႃႈ။ ပွင်ႇဝႃႈ ဢၼ်ၸူဝ်ႇပၢႆႇတဵၼ်ႇႁဵတ်းယူႇၵမ်းပူၼ်ႉ မိူဝ်ႈပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇ ပဵၼ်ၽူႈၼမ်းဝၢၼ်ႈမိူင်းဢမေႇရိၵၢၼ်ႇၶဝ်ယူႇၼၼ်ႉလႄႈ ယွၼ်ႉပိူဝ်ႈဝႃႈ ၸူဝ်ႇပၢႆႇတဵၼ်ႇၶဝ်ၼႆႉ ဢဝ်ယူႇၶရဵၼ်းၼႆႉ ပဵၼ်ပၢင်တိုၵ်းတူဝ်တႅၼ်းတေႃႇရတ်ႉသျႃးၼႆႉၼႃႇ။ ဢၼ်ၼႆႉပဵၼ် ဢၼ်ပဵၼ်ၽၢႆႇၽွင်းတၢင်ၼွၵ်ႈမိူင်းၶွင် ဢၼ်ပဵၼ်ၽၢႆႇၸွမ်ပွင်သိုၵ်းၶႃႈၼေႃႈ၊ ဢၼ်ပဵၼ်ၽၢႆႇၸွမ်ပွင်သိုၵ်းၶွင်ဢမေႇရိၵၢၼ်ႇၶဝ် ဢွၵ်ႇမႃးလၢတ်ႈဝႆႉၸိူင်ႉၼႆၶႃႈၼေႃႈ။ ၽိၵ်ႉႁဵၵ်ႉသဵတ်ႉၼႆၶႃႈၼေႃႈ၊ ၸိုဝ်ႈမၼ်းၵေႃႈ ၶႂ်ႈဝႃႈယၢပ်ႇဝႆႉၶႃႈၼႃႇ။ မၼ်းဢွၵ်ႇမႃးလၢတ်ႈဝႃႈ ပၢင်တိုၵ်းတီႈလႆႈပဵၼ်ၵႂႃႇၼႆႉ မၼ်းပဵၼ်ယွၼ်ႉပိူဝ်ႈ ၸူဝ်ႇပၢႆႇတဵၼ်ႇၼၼ်ႉ ဢဝ်ယူႇၶရဵၼ်းၼႆႉပဵၼ်ပၢင်တိုၵ်းတူဝ်တႅၼ်းၼႆၼၼ်ႉၼႃႇ မၼ်းၶဝ်ႈမႃးပိုၼ်ၽၢဝ်ႇဝႆႉၸိူင်ႉၼၼ်ၶႃႈၼေႃႈ။ တေသိုပ်ႇၵႂႃႇတၢင်းၼႃႈၼႆႉ ဢမေႇရိၵၢၼ်ႇလႄႈ ရတ်ႉသျႃးၼႆႉ မၼ်းဢမ်ႇၸႂ်ႈၽူႈၶဵၼ်ၵၼ်ယဝ်ႉ ၼႆၼၼ်ႉၶႃႈၼႃႇ။ မၼ်းလၢႆး ၼႂ်းလွၵ်းလၢႆးလိင်ႉလႄႇၵၢၼ်မိူင်းၶဝ်ၵေႃႈ ႁဝ်းဝႃႈၼေႃႈ ၼင်ႇႁိုဝ်ပူႇတိၼ်ႇတေဢုၼ်ႇၸႂ်ၼၼ်ႉၶႃႈၼႃႇ ၼင်ႇႁိုဝ်ပရထႃးၼႃးထိပေႃးတီးၶွင်ရတ်ႉသျႃးၶဝ်တေဢုၼ်ႇၸႂ်ၵေႃႈ တေမႃးမီးပၼ်ႁႃတၢင်းဢမေႇရိၵၢၼ်ႇၼႃႇ။ ၵူၺ်းၵႃႈ ထၢမ်ဝႃႈတေပႅတ်ႈယူးရူပ်ႉၽႃႉ မၼ်းၵေႃႈတေဢမ်ႇပႅတ်ႈ။ ၵူၺ်းၵႃႈ မၼ်းဝႃႈႁိုဝ်လႃႇၼႆ ၽူႈၶဵၼ်မၢႆၼိုင်ႈႁဝ်းလႄႈ ဢၼ်တေမႃးတႅၼ်းတီႈယူႇႁဝ်း ဢၼ်ၶတ်းၸႂ်တႃႇတေတႅၼ်းတီႈယူႇဢမေႇရိၵၢၼ်ႇၼႆႉ မၼ်းပဵၼ်ၶႄႇၼႆႉၼႃႇ။ တူဝ်ႇၼႄႇထရမ်ႉၼႆႉ မၵ်းမၼ်ႈၸိူင်ႉၼၼ်ၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇဝႃႈ ၶူဝ်းၶွင်မိူင်းၶႄႇ တင်းသဵင်ႈ ဢၼ်ၶဝ်ႈၵႂႃႇၶၢႆၼႂ်းမိူင်းဢမေႇရိၵၢၼ်ႇၼၼ်ႉ တေၶိုၼ်ႈၶွၼ်ႇမၼ်း 20% ၼေႃႈ 20 ပုၼ်ႈၼႃႇ တေၶိုၼ်ႈၶွၼ်ႇမၼ်း 20 ပုၼ်ႈ တေလႆႈသၢင်ႈၶွၼ်ႇမၼ်းၼမ်မၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ၶႄႇၵေႃႈ ဢၼ်ပဵၼ်ၶူဝ်းၶွင်မိူင်းဢမေႇရိၵၢၼ်ႇ တီႈၵႃႉၶၢႆမႃးမိူင်းၶႄႇၼႆႉ ၶႄႇၵေႃႈတေၶိုၼ်ႈၶွၼ်ႇဢမေႇရိၵၢၼ်ႇၼႃႇ။ တႄႇဝႃႈ တင်းသွင်ၽၢႆႇၼႆႉ ပဵၼ်ပၢင်တိုၵ်းၵၼ်ၼေႃႈ ပၢင်တိုၵ်းၵၢၼ်ၵႃႉ ပၢင်တိုၵ်းၶွၼ်ႇၼၼ်ႉၶႃႈၼေႃႈ ၶွၼ်ႇ တႃႇတေၵႃႉၶၢႆၸူးမိူင်းၵၼ်ၼၼ်ႉ။ ၵမ်းၼႆႉ ၽၢႆႇၶႄႇၶဝ် လိၼ်ၸႅၼ်ႉၶႃႈၼေႃႈ လိၼ်ၸႅၼ်ႉၼႆႉ တေပဵၼ်ၽွင်းတၢင် မၼ်းပဵၼ်ၽၢႆႇၽူႈၼမ်းၼႆႉၵူႈလွင်ႈလွင်ႈၶႃႈၼေႃႈ ထႆးၶဝ်ဝႃႈ ၶူဝ်းသူၵ်ႉၼၼ်ႉၶႃႈၼေႃႈ ၽူႈၼမ်းၼႆႉၵူႈလွင်ႈလွင်ႈၶွင်ၶႄႇၶဝ် ၶဝ်ဢွၵ်ႇမႃးပိုၼ်ၽၢဝ်ႇဝႃႈ ဢမ်ႇဝႃႈဢမေႇရိၵၢၼ်ႇတေမႃးၼႂ်းလွၵ်းလၢႆးၵၢၼ်တိုၵ်းမဵဝ်းလႂ်ၵေႃႈယဝ်ႉ ဢမ်ႇဝႃႈၵၢၼ်တိုၵ်းတၢင်းၶိူင်ႈၵွင်ႈၵၢင်ႇႁႅင်းသိုၵ်း ဢမ်ႇဝႃႈၵၢၼ်တိုၵ်းၵၢၼ်ၵႃႉၶၢႆၵၢၼ်ၶွၼ်ႇ ဢမေႇရိၵၢၼ်ႇၼႆႉတေၶိုၼ်း ၶႄႇၼႆႉ တိုၼ်းတေတွပ်ႇဢမေႇရိၵၢၼ်ႇ ၵူႈၸိူဝ်ႉၵူႈလွင်ႈ တိုၼ်းတေဢမ်ႇမီးဝၼ်းဝႃႈ ႁူၼ်လင်ထွႆပၼ်ဢမေႇရိၵၢၼ်ႇ ၽွမ်ႉတေႃႇသူႈၵူႈမဵဝ်းၼႃႇ။ ၽၢႆႇၶႄႇၵေႃႈ ပိုၼ်ၽၢဝ်ႇၶႅင်ဝႆႉၶႃႈၼႃႇ။ ဢမ်ႇဝႃႈတၢင်းၵၢၼ်သိုၵ်းၼႆႉ ဢမ်ႇဝႃႈတၢင်းၵၢၼ်ပၢင်တိုၵ်းၵၢၼ်ၵႃႉၶၢႆၼႆႉ ဢမ်ႇဝႃႈပၢင်တိုၵ်းၵၢၼ်ၶွၼ်ႇၼႆႉ ၵူႈၸိူဝ်ႉၵူႈလွင်ႈၼႆႉ ၶႄႇၼႆႉ ယိၼ်းလီၽွမ်ႉႁပ်ႉမိုဝ်း တေႃႇဢမေႇရိၵၢၼ်ႇ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ တေၸႂ်ႉမႃးၼႂ်းတၢင်းလႂ်ၵေႃႈယဝ်ႉၼႃႇ ဝႃႈတေပဵၼ်ပၢင်တိုၵ်းတၢင်းၵၢၼ်ငိုၼ်းၼႆႉ ဝႃႈပဵၼ်ပၢင်တိုၵ်းတၢင်းၶိူင်ႈၵွင်ႈၵၢင်ႇၼႆႉ ပၢင်တိုၵ်းၸိူင်ႉႁိုဝ်ၵေႃႈယဝ်ႉ ၶႄႇၽွမ်ႉႁပ်ႉမိုဝ်းၵူႈၽၢႆႇၼႆႉ ၶႄႇၵေႃႈပိုၼ်ၽၢဝ်ႇဝႆႉၸိူင်ႉၼႆ။ ပေႃးဝႃႈ တူဝ်ႇၼႄႇထရမ်ႉၵေႃႈလီ ဢၼ်ပဵၼ် ၽိတ်ႉႁဵၵ်ႉသဵတ်ႉၼႃႇ ၽိတ်ႉႁဵၵ်ႉသဵတ်ႉၼႆႉၵေႃႈ တေပဵၼ် ၸွမ်ပွင်သိုၵ်းၼႃႇၶႃႈၼေႃႈ ၽူႈ ၵြသူင်ႇၵလႃးႁူမ်ၼႃႇ ထႆးၶဝ်တေႁွင်ႉဝႃႈၸိူင်ႉၼၼ်ၶႃႈၼေႃႈ။ ၵြသူင်ႇၵလႃးႁူမ်ၶဝ် မၼ်းၸင်ႇၸွမ်ပွင်သိုၵ်းၶွင်ၶဝ် ဢၼ်တႃႇတေ ထုၵ်ႇလီလႆႈဝၢင်းၽႅၼ်ၵၢၼ်မိူင်း ၵၢၼ်သိုၵ်း ၵၢၼ်တိုၵ်းၸိူင်ႉႁိုဝ်ၼႆႉ မၼ်းၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ ၽူႈၶဵၼ်ႁဝ်းၼႆႉ မၼ်းမီးၶႄႇၵူၺ်းၼႆၶႃႈဝႃႈ ၶဝ်ဝႃႈၼႃႇ မီးၶႄႇၵူၺ်း ဢၼ်တေၸၢင်ႈလွၵ်ႇငိူတ်ႈတေႃႇမိူင်းႁဝ်း မီးၶႄႇၵူၺ်း ဢၼ်တေၸၢင်ႈႁႃလွၵ်းလၢႆးတႅၼ်းတီႈယူႇႁဝ်း ဢၼ်ၶဵင်ႇတႃႉႁဝ်းယူႇၼႆႉ ပဵၼ်ၶႄႇၵူၺ်းၼႆ။ ၵေႃႈၼႆ ပေႃးဝႃႈ ဢမေႇရိၵၢၼ်ႇၶဝ်ဝႃႈၸိူင်ႉၼၼ်ၼႃႇ ဢမေႇရိၵၢၼ်ႇၼႆႉ မၼ်းၵေႃႈသူင်ႇႁႅင်းသိုၵ်းမၼ်းမႃးၽိုၵ်းၵၢၼ်သိုၵ်းၵၼ်တင်းၵဝ်းလီတႂ်ႈၶႃႈၼေႃႈ။ ၵဝ်းလီတႂ်ႈ ဝၼ်းမိူဝ်ႈၼႆႉ ၶဝ်ၽိုၵ်းသိုၵ်းၵၼ် တင်းၵၢင်ႁၢဝ် ဢဝ်ၶိူင်ႈမိၼ်ၽိုၵ်းသိုၵ်းၼၼ်ႉၶႃႈၼေႃႈ တိုၵ်းဢၼ်တႄႉမၼ်း မၢၵ်ႇၵွင်ႈတႄႉမၼ်းၶႃႈၼေႃႈ ယိုဝ်းဢၼ်တႄႉမၼ်းၵေႃႈ ဝႃႈၵဝ်းလီတႂ်ႈမၼ်းယိုဝ်းၽိတ်းၼႃႇ ၵႂႃႇယိုဝ်းၺႃးၵူၼ်းမိူင်းၶဝ် ၵူၼ်းမိူင်းၶဝ်ၵေႃႈမၢတ်ႇၸဵပ်းၵႂႃႇၽွင်ႈၶႃႈၼေႃႈ မၢၵ်ႇၼႆႉတူၵ်းသႂ်ႇၼႂ်းဝၢၼ်ႈၵူၼ်းမိူင်းၶႃႈၼေႃႈ။ ၵေႃႈႁဵတ်းၸိူင်ႉၼႆၵေႃႈယဝ်ႉၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉ လိူဝ်သေမႃးၽိုၵ်းသိုၵ်းတီႈၵဝ်းလီတႂ်ႈယဝ်ႉၼႆ ၶိုၼ်းၵႂႃႇ ၶိုၼ်းၶၢႆၶိူင်ႈၵွင်ႈၵၢင်ႇမႃးထႅင်ႈသုတ်ႉယႂ်ႇၼေႃႈ ၶိုၼ်းၶၢႆၶိူင်ႈၵွင်ႈၵၢင်ႇမႃးပၼ်ထႆႇဝၢၼ်ႇထႅင်ႈ ယဝ်ႉၵေႃႈ ၶၢႆၶိူင်ႈၵွင်ႈၵၢင်ႇမႃးပၼ်ၾီႇလိပ်ႉပိၼ်းထႅင်ႈၼႃႇ တင်းသွင်ၽၢႆႇၼႆႉၵေႃႈမႆႈ ပေႃးဝႃႈပဵၼ်ထႆႇဝၢၼ်ႇ ၺႃးပၢင်တိုၵ်းၼႆ သိုၵ်းဢမေႇရိၵၢၼ်ႇၼႆႉ တိုၼ်းတေၶဝ်ႈမႃးတိုၵ်းၸွႆႈထႆႇဝၢၼ်ႇၵမ်းလဵဝ် ဢမေႇရိၵၢၼ်ႇၶဝ်ၵေႃႈ တိုၼ်းပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ ပေႃးဝႃႈၶႄႇၼႆႉ ၵႂႃႇတိုၵ်းထႆႇဝၢၼ်ႇမိူဝ်ႈလႂ်ၵေႃႈ ပွင်ႇဝႃႈ မိူၼ်တင်းတိုၵ်းဢမေႇရိၵၢၼ်ႇၼေႃႈ ၼႃႇ။ ၵမ်းၼႆႉ ၵဵဝ်ႇပၢၼ်ၶဝ် ၵဝ်းလီတႂ်ႈၶဝ်ၸိူဝ်းၼႆႉၵေႃႈ တေလႆႈၶဝ်ႈၸွႆႈထႆႇဝၢၼ်ႇ ၼႃႇ မၼ်းတေပဵၼ်ၸိူင်ႉၼႆမႃး။ ၵမ်းၼႆႉႁမ်ႉ ပေႃးဝႃႈႁဵတ်းၸိူင်ႉၼၼ်ၼႆ ၶႄႇၼႆႉၵေႃႈ မၼ်းၵေႃႈသူင်ႇႁႅင်းသိုၵ်းမၼ်းၼႃႇ လဵပ်ႈဝႆႉၵူႈၽၢႆႇဢႃႉ တွၼ်ႈတႃႇသိမ်းထႆႇဝၢၼ်ႇၼၼ်ႉၶႃႈၼႃႇ မၼ်းၵေႃႈဝၢင်းၽႅၼ်ဝႆႉဢႃႉ။ ၵမ်းၼႆႉ ဢမေႇရိၵၢၼ်ႇၵေႃႈဝႃႈ တင်းယူးရူပ်ႉ ႁႂ်ႈယူးရူပ်ႉဢဝ်ပုၼ်ႈၽွၼ်း ၶဵင်ႇတႃႉရတ်ႉသျႃး ၵူၺ်းၵႃႈ ရတ်ႉသျႃးၼၼ်ႉ ပေႃးဝႃႈ ဢမေႇရိၵၢၼ်ႇ ၶိုၼ်းၵႃႉၶၢႆတေႃႇရတ်ႉသျႃး တေၸၼ်ဢဝ်ရတ်ႉသျႃးလႄႈ ၶႄႇၼၼ်ႉ ႁၢင်ႇဢွၵ်ႇၵၼ်ၼႃႇ။ ပဝ်ႉမၢႆၶွင် တူဝ်ႇၼႄႇထရမ်ႉၼၼ်ႉ ဢမ်ႇႁူႉဝႃႈ ၶဝ်သွင်ၵေႃႉ တေႁၢင်ႇၵၼ် ဢမ်ႇႁၢင်ႇၵၼ်ၼႆ ဢမ်ႇႁူႉ။ ၵူၺ်းၵႃႈ မိူဝ်ႈလဵဝ်တႄႉ ၽႅၼ်ၵၢၼ်မၼ်း တေမႃးမဵဝ်းၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႃႇၼႆ မၼ်းၵဵဝ်ႇၶွင်ႈၵၢၼ်မိူင်း မိူင်းႁဝ်းႁႃႉၼႆ ပီႈၼွင်ႉၶဝ် လၢႆလၢႆၵေႃႉ တေတင်ႈၵႂၢမ်းထၢမ်တီႈၼႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈၵေႃႈ တေဢဝ်လွင်ႈတၢင်းၼႆႉ မၼ်းၵဵဝ်ႇၶွင်ႈမိူင်းႁဝ်း ၸိူင်ႉႁိုဝ်လႃႇၼႆ ပေႃးဝႃႈ ဢမေႇရိၵၢၼ်ႇ မႃးၼႂ်းၵုၼ်ဢေးသျႃးၼႆႉၼႃႇ မၼ်းတေမႃးၼႂ်း ၵျႃႇပၢၼ်ႇ ဢေႃးသတြေးလီးယႃး ၵဝ်းလီတႂ်ႈ ၾီႇလိပ်ႉပိၼ်း ထႆႇဝၢၼ်ႇ ၼႃႇ မၼ်းတေမႃးႁႃႈမိူင်း ၼႃႇ။ ဢမေႇရိၵၢၼ်ႇၼႆႉ မၼ်းၸိူင်ႉၼႆ မၼ်းမီးတပ်ႉသိုၵ်း မၼ်းမီးဝႆႉ။ ၵမ်းၼႆႉ ပေႃးဢမေႇရိၵၢၼ်ႇမႃးတၢင်းၼႆႉၼႆ ဢမေႇရိၵၢၼ်ႇၼႆႉ ထႅင်ႈတၢင်းၼိုင်ႈၼႆႉ မၼ်းတေမႃးၸၼ်ႁႅင်းဢိၼ်ႇတိယၼေႃႈ ႁႂ်ႈဢိၼ်ႇတိယလႄႈတင်းဢမေႇရိၵၢၼ်ႇၼၼ်ႉ ၸမ်ၸႂ်ၵၼ်မႃး ၼႃႇ။ ဢမေႇရိၵၢၼ်ႇၼၼ်ႉ တေမႃးသၢႆၼႆႉ။ ၵမ်းၼႆႉ ၶႄႇၼႆႉၵေႃႈ ၵမ်းၼႆႉတေႁိုဝ်လႃႇၼႆ ၶႄႇၼႆႉၵေႃႈ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ၶတ်းၸႂ်ႁဵတ်းႁႂ်ႈရတ်ႉသျႃးလႄႈၶႄႇၼႆႉ ႁၢင်ႇၵၼ်ၼႃႇ။ ၵွပ်ႈဝႃႈ ၵၢၼ်ၵႃႉၵၢၼ်ၶၢႆၼႆႉ မိူၼ်ၸိူင်ႉၼင်ႇ ႁႅင်းငိုၼ်းၼႆႉ ၵၢၼ်သိုၵ်းၼႆႉ မိူဝ်ႈတၢင်းၼႆႉ မၼ်းၸွႆႈတဵမ်တီႈၶႃႈလူး မိူဝ်ႈပၢၼ်ၸူဝ်ႇပၢႆႇတဵၼ်ႇၼႆႉၶႃႈ။